မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 17 လိူၼ်ထူၼ်ႈ 6 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ တွၼ်ႈထီႉၼိုင်ႈ လၢဝ်းပၢၼ်ႇၶႄႇၵေႃႉၼိုင်ႈ ထုၵ်ႇၺႃးတီႉၺွပ်းၵုမ်းတူဝ် ယွၼ်ႉၵွပ်ႈပိူဝ်ႈဝႃႈ ဢွၼ်ဢဝ်ၼၢင်းယိင်းတီႈၼႂ်းမိူင်းႁူမ်ႈတုမ် ယဝ်ႉၵေႃႈ ၶဝ်ႈၼႂ်းမိူင်းၶႄႇ ပိူဝ်ႈတႃႇဢဝ်ႁဵတ်းမေးၶႄႇ။ ၶၢဝ်ႇထႅင်ႈႁူဝ်ၼိုင်ႈ ႁိူဝ်းမိၼ်ပွႆႇမၢၵ်ႇရတ်ႉသျႃးတူၵ်းၼႆဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇႁူဝ်ၼႆႉဢွၼ်တၢင်း။ မိူဝ်ႈဝၼ်းထီႉ 16 လိူၼ်ထူၼ်ႈ 6 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် လႆႈႁူမ်ႈၵၼ်သေၵေႃႈ ၶဝ်ႈတီႉၺွပ်းၵုမ်းတူဝ် ၼၢႆးၵဝ်း ဢႃႇယုလႆႈ 40 ပီ ပဵၼ်ၵူၼ်းၶႄႇ တီႉၺွပ်းလႆႈတီႈႁူင်းလိုဝ်ႈသဝ်းတီႈၼိုင်ႈ ၶႂၢင်လိၼ်းလႅင်း မိူင်းၵွၵ်ႇ ၵုင်းထဵပ်ႈ မိူင်းထႆး။ သိုပ်ႇသေ တၢင်းၾၢႆႇၽူႈမီးပုၼ်ႈၽွၼ်းမိူင်းၶႄႇၶႃႈၼေႃႈ ၵေႃႈလႆႈႁူႉဝႃႈ ၸိူဝ်းၶဝ်ၼႆႉၶႃႈၼႃႇ မီးလွင်ႈႁဵတ်းတၢင်းသၢင်ႈ မိူၼ်ၸိူင်ႉၼင်ႇဝႃႈ ဢွၼ်ဢဝ်ၼၢင်းယိင်းတီႈၼႂ်းမိူင်းႁူမ်ႈတုမ်သေၵေႃႈ ၶဝ်ႈမႃးတီႈၼႂ်းမိူင်းၶႄႇၶႃႈ။ ႁဵတ်းမႃးၼႆႉ ၸဵမ်မိူဝ်ႈပီ 2024 ၸိူဝ်းပုၼ်ႉယဝ်ႉ ႁဵတ်းၸိူင်ႉၼႆၶႃႈဢေႃႈၼေႃႈ။ လႆႈႁူႉဝႃႈ ၼၢင်းယိင်းဢၼ်ထုၵ်ႇၸိူဝ်းၶဝ်ၸူဝ်းၵႂႃႇၼႆႉ မီးယူႇမွၵ်ႈ 20 ၵေႃႉ ၸိူင်ႉၼႆၶႃႈ။ ၶဝ်ႈမိူင်းလူၺ်ႈဢမ်ႇၸွမ်းပိူင် ၶပ်းၶိုင်လွင်ႈႁဵတ်းသၢင်ႈၼႆႉ မၼ်းဢမ်ႇၸွမ်းပိူင် ႁဵတ်းၸိူင်ႉၼႆၼေႃႈ။ လိူဝ်သေၼၼ်ႉၵေႃႈ လႆႈႁူႉဝႃႈ မီးလွင်ႈဢဝ်ၽူႈၸၢႆးၶႄႇၼႆႉ ထႅင်ႈမွၵ်ႈ 20 ၵေႃႉၶႃႈ မႃးတီႈဝဵင်းလူင်တႃႈၵုင်ႈ ပိူဝ်ႈတႃႇတေႁူမ်ႈလွင်ႈတူင်ႉၼိုင် မိူၼ်ၸိူင်ႉဝႃႈ ႁႃၵေႃႉႁႃၵူဝ်ဝႃႈသင်ဝႃႈ ႁဵတ်းၸိူင်ႉၼႆ။ ၵူၺ်းၵႃႈဝႃႈ ဢၼ်ၶဝ်ႁဵတ်းၼၼ်ႉသမ်ႉ မၼ်းဢမ်ႇၸွမ်းပိူင်ၼႆဢေႃႈ။ လႆႈႁူႉဝႃႈ ၸိူဝ်းၶဝ်ၼႆႉ ၸႂ်ႉၽိုၼ်လိၵ်ႈၽိုၼ်လၢႆး ဢၼ်တူႉဢၼ်ပွမ်မၼ်း ပိူဝ်ႈတႃႇယွၼ်းဝီႇသႃႇသေၵေႃႈ ၶဝ်ႈဢွၵ်ႇမိူင်း။ ၵမ်းၼၼ်ႉ တၢင်းၾၢႆႇပလိၵ်ႈၶႄႇၼႆႉၵေႃႈ လႆႈၵႂၢတ်ႇလၢင်ႉသေၵေႃႈ တီႉၺွပ်းလႆႈ ၽူႈၶဝ်ႈၸုမ်းၶဝ်ၼၼ်ႉ လၢႆၵေႃႉလၢႆၵူၼ်းၶႃႈ။ ၵူၺ်းၵႃႈဝႃႈ ၼၢႆးၵဝ်းၼႆႉသမ်ႉၼႆ ၵေႃႈတေလႆႈဝႃႈ ပဵၼ်ၼိုင်ႈၼႂ်းသဵၼ်ႈၽူႈၼမ်းၶႃႈၼေႃႈ ႁိပ်ႈၼႅတ်ႈ ပၢႆႈဢွၵ်ႇမိူင်းၶႄႇသေၵေႃႈ ၶဝ်ႈမႃးသွၼ်ႈတူဝ်ယူႇတီႈၼႂ်းမိူင်းထႆးၼႆဢေႃႈ။ လႆႈတွင်ႈလႆႈထၢမ်သေၵေႃႈ လႆႈႁူႉဝႃႈ ဢၼ်ၼၢႆးၵဝ်းၼႆႉၶႃႈ မီးပိုၼ်းၶဝ်ႈဢွၵ်ႇမိူင်းထႆးၼႆႉ 20 ပွၵ်ႈပၢႆ။ ဢၼ်ပွၵ်ႈမႃး ဢၼ်ၶဝ်ႈမႃးတီႈၼႂ်းမိူင်းထႆး ပွၵ်ႈၵမ်းလိုၼ်းသုတ်းၼႆႉ ဢဝ်တင်းဝီႇသႃႇ ဢႅဝ်ႇႁဵဝ်ၵေႃႈ ၶဝ်ႈမႃးသေလႄႈ ၶဝ်ႈယူႇတီႈႁူင်းလိုဝ်ႈသဝ်း တၢင်းပွတ်းတွၼ်ႈလိၼ်းလႅင်း မိူင်းၵွၵ်ႇ ႁဵတ်းၸိူင်ႉၼႆဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ဝၢႆးလင်သေလႆႈႁူႉဝႃႈ မၼ်းၸၢႆးမီးဝႆႉယူႇတီႈလႂ်တၢင်းလႂ် ၸိူင်ႉႁိုဝ်ၸိူင်ႉႁႃယဝ်ႉၼႆၵေႃႈ ၸင်ႇလႆႈ ၶဝ်ႈထတ်းႁဵဝ်ၵေႃႈ လၢတ်ႈၼႄမၼ်းၸၢႆး ပႃးဝႃႈ တေထွၼ်ပႅတ်ႈ ဝႂ်ၶႂၢင်ႉဝီႇသႃႇ ဢၼ်တီႈမၼ်းၸၢႆးယူႇဝႆႉတီႈၼႂ်းမိူင်းထႆး ဝႃႈသင်ဝႃႈၸိူင်ႉၼႆႁေလႄႈ တေဢဝ်တၢင်းၽိတ်းၵႂႃႇ ၸွမ်းၼင်ႇပၵ်းပိူင်မၢႆမီႈဝၢၼ်ႈမိူင်းမီး ပေႃးယဝ်ႉၵေႃႈ တေသူင်ႇတူဝ်ဢွၵ်ႇမိူင်းၵႂႃႇ ဝႃႈႁဵတ်းၸိူင်ႉၼႆၶႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်လၢတ်ႈဝႃႈ လွင်ႈတီႉၺွပ်းတူဝ်ၼႂ်းပွၵ်ႈၵမ်းၼႆႉတႄႉၵေႃႈ ပဵၼ်လွင်ႈႁူမ်ႈမိုဝ်းၵၼ်ၼၼ်ႉၼႃႇၼေႃႈ မိူင်းထႆးလႄႈတင်းမိူင်းၶႄႇ ၸိူင်ႉၼႆၶႃႈ ပိူဝ်ႈတႃႇႁူမ်ႈမိုဝ်းၵၼ် ၵႅတ်ႇၵင်ႈၵႂၢတ်ႇလၢင်ႉ လွင်ႈႁဵတ်းၽိတ်းမၢႆမီႈ လွင်ႈမိူၼ်ၸိူင်ႉဝႃႈ လွင်ႈဢမ်ႇလီဢမ်ႇလၵ်း တင်းသဵင်ႈတင်းလူင် ဝႃႈသင်ဝႃႈ လွင်ႈဢမ်ႇၸွမ်းပၵ်းပိူင်မၢႆမီႈ ၸိူင်ႉၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉၶႃႈ။ ပီႈၼွင်ႉႁဝ်းၶဝ် ႁပ်ႉထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈ။ ၼႂ်းဝၼ်းမိူဝ်ႈၼႆႉၶႃႈၼေႃႈ ႁဵတ်းၽိတ်းမိူင်းၼႆႉသေ ပၢႆႈၵႂႃႇမိူင်းၼႆႉ ႁဵတ်းၽိတ်းမိူင်းၼၼ်ႉၼႆ ပၢႆႈမႃးမိူင်းၼႆႉၼႆတႄႉၵေႃႈ မၼ်းလႅပ်ႈတေဢမ်ႇငၢႆႈယဝ်ႉၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၽူႈမီးပုၼ်ႈၽွၼ်းၶဝ်ၼၼ်ႉ ပိူၼ်ႈမီးလွင်ႈႁူမ်ႈမိုဝ်းၵၼ် ႁဵတ်းၸိူင်ႉၼႆၼေႃႈ။ ပီႈၼွင်ႉႁဝ်းၶဝ် ထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ၼၢင်းယိင်းမိူင်းတႆး မိူင်းႁူမ်ႈတုမ်ၼႆၼေႃႈ မိူဝ်ႈဝႃႈတေၵႂႃႇမိူင်းလႂ်ၼႆၵေႃႈ ၾၢင်ႉဝႆႉၵေႃႈလီယူႇမိူၼ်ၵၼ် ႁဵတ်းၸိူင်ႉၼႆၼေႃႈ။ ဢမ်ႇသင်ထုၵ်ႇၵူဝ်လႆႈတူၵ်းပဵၼ်ယိူဝ်ႇၸုမ်းလႅၼ်ၶဝ် ဝႃႈၸိူင်ႉၼႆ ႁဵတ်းၼႆဢေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးႁပ်ႉထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈ။ ဝူင်ႈဝၢင်းၼႆႉၵေႃႈ ၵႆႉၵႆႉလႆႈႁၼ်မႅၼ်ႈၶၢဝ်ႇငၢဝ်းၽေးၵိုင်ႉၵၢင်ႉတၢင်းႁိူဝ်းမိၼ်ၶႃႈၼေႃႈ။ ႁိူဝ်းမိၼ်ပွႆႇမၢၵ်ႇၶွင်ရတ်ႉသျႃးတူၵ်း မိူဝ်ႈဝၼ်းထီႉ 15 လိူၼ်ထူၼ်ႈ 6 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ႁိူဝ်းမိၼ်ပွႆႇမၢၵ်ႇသႅၼ်း Tu-22 M3 ၶွင်ရတ်ႉသျႃးၼၼ်ႉ ၺႃးၽေးၵိုင်ႉၵၢင်ႉ တီႈဝဵင်းဢီးၶူတ်ႉ ၼႂ်းပိုၼ်ႉတီႈသၢႆးပီးရီးယႃး မိူဝ်ႈၽွင်းတီႈၽိုၵ်းမိၼ်ၼႆဢေႃႈ။ ၵူၺ်းၵႃႈဝႃႈ ၵူၼ်းႁေႃႈႁိူဝ်းမိၼ်လႄႈ ၵူၼ်းဢၼ်ယူႇၼိူဝ်ႁိူဝ်းမိၼ် သီႇၵေႃႉၼၼ်ႉၶႃႈၼႃႇ ၸိူဝ်းၶဝ်ၼႆႉၵေႃႈ လႆႈလွတ်ႈတူဝ်ပွႆႇတူဝ် ဢွၵ်ႇတီႈႁိူဝ်းမိၼ်ၼၼ်ႉႁဵဝ်ၵေႃႈ လူင်းသူႇပိုၼ်ႉလိၼ်လႆႈ ၼင်ႇလွတ်ႈၽေးဢေႃႈ။ တွၼ်ႈတႃႇႁိူဝ်းမိၼ်တီႈဢၼ်တူၵ်းၽတ်ႉသႂ်ႇပိုၼ်ႉ ထိုင်တီႈႁဵတ်းႁႂ်ႈမီးၵႂၼ်းၾႆးဢွၵ်ႇမႃး ဝႃႈသင်ဝႃႈၸိူင်ႉၼႆ ႁိမ်းၸမ်မူႇဝၢၼ်ႈၶႃႇမႅၼ်ႇၵႃႇ ဢမ်ႇပေႃးၵႆႁၢင်ႇၵၼ်တင်း ၾင်ႇမႄႈၼမ်ႉဢင်ႇၵႃႇရႃႇၼႆၼေႃႈ။ ဢၼ်ၼၼ်ႉ ႁိူဝ်းမိၼ်ၼၼ်ႉတႄႉၵေႃႈၼႆ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် တေထတ်းထႅင်ႈၶႃႈ။ လႆႈႁူႉဝႃႈ ႁိူဝ်းမိၼ်ပွႆႇမၢၵ်ႇတၢင်းဝႆးၼိူဝ်သဵင် Tu-22M3 ၼႆႉ ၸၢင်ႈတၢင်ႇၶိူင်ႈၵွင်ႈၵၢင်ႇမၢၵ်ႇမိုဝ်း ၸိုၼ်းယၢမ်းလႆႈၼမ်ၼၼ်ႉၼႃႇၼေႃႈ။ မၼ်းၸၢင်ႈတၢင်ႇလႆႈၼမ် တၢင်းဝႆးမၼ်းၵေႃႈ ဝႆးလိူဝ်သေသဵင်ၶႃႈ။ သေၵေႃႈ မၼ်းမီးၼမ်ႉၵတ်ႉ တီႈဢၼ်ၶဝ်ဢဝ်မႃးၸႂ်ႉတိုဝ်းၼႂ်းတွၼ်ႈၸိူဝ်းၼႆႉ ပဵၼ်ႁိူဝ်းမိၼ်သႅၼ်း တီႈဢၼ်မီးလွင်ႈပတ်းပူ လုၵ်ႉမႃးတီႈ Tu-22 သႅၼ်းၵဝ်ႇၼၼ်ႉယဝ်ႉ။ သေၵေႃႈ ဢဝ်မႃးၸႂ်ႉတိုဝ်းတူင်ႉၼိုင် ၼႂ်းတွၼ်ႈၶွင်ၵၢၼ်ပၢင်တိုၵ်းၶႃႈၼေႃႈ တင်ႈတႄႇပၢၼ်မိူဝ်ႈသူဝ်ႇဝီႇယႅတ်ႉၼၼ်ႉယဝ်ႉၶႃႈ။ ပိူင်ပဵၼ်ၼႂ်းပွၵ်ႈၵမ်းၼႆႉၵေႃႈ တေလႆႈဝႃႈ ၵၢမ်ႇလီၶႃႈဢေႃႈၼေႃႈ။ မၼ်းပဵၼ်ၽွင်းတီႈႁိူဝ်းမိၼ်ၼႆႉ ဢမ်ႇလႆႈတၢင်ႇၶူဝ်းၶွင် ၶိူင်ႈၵွင်ႈၵၢင်ႇမၢၵ်ႇမိုဝ်းၸိုၼ်းယၢမ်း ဢီႈသင်ၵႃႈႁိုဝ် ၵွပ်ႈၼၼ်လႄႈ လွင်ႈလူႉလွင်ႈသုမ်းမၼ်းၵေႃႈမီးယူႇဝႃႈၼႆသေတႃႉ ၵူၺ်းၼႃႇဝႃႈ မၼ်းၵေႃႈဢမ်ႇၼမ်ႁႅင်းပူၼ်ႉတီႈပဵင်းဢၼ်ၶဝ်တၢင်ႇဝႆႉ ၶူဝ်းၶွင်ၶိူင်ႈၵွင်ႈဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ CH7 တၢင်ႇဝႆႉၼႆၶႃႈ။ ၽေးၵိုင်ႉၵၢင်ႉတၢင်းႁိူဝ်းမိၼ် ဝႃႈၸိူင်ႉၼႆဢေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးၶွင်ႈတူၺ်း ၶၼ်ၶမ်း ၶၼ်လႅၵ်ႈငိုၼ်း ၼႂ်းဝၼ်းမိူဝ်ႈၼႆႉဢိတ်းၼိုင်ႈၶႃႈၼေႃႈ။ မိူဝ်ႈၼႆႉၵေႃႈပဵၼ်ဝၼ်းပုတ်ႉယဝ်ႉၼႆၶႃႈၼႃႇ ၶၢဝ်းယၢမ်းၼႆႉၵေႃႈ ဝၢႆးၼႃႇၸိူင်ႉၼႆၶႃႈၼေႃႈ။ ႁဝ်းၶႃႈမႃးထွမ်ႇတူၺ်း ၶၼ်ၶမ်းတီႈၼႂ်းမိူင်းထႆးဢွၼ်တၢင်း ၶမ်းတႅင်သင်ၸိူဝ်ႉၼင်ႇဝႃႈ ႁဝ်းၶႃႈမီးသေၵႂႃႇၶၢႆ 1 ဝၢတ်ႇၼႆႉ ႁဝ်းၶႃႈတေၶၢႆလႆႈယူႇ 66,400 66,400။ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 66,000 တဵမ်။ ၶမ်းႁၢင်ႈၶိူင်ႈ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ဝၢတ်ႇၼႆႉ တေၶၢႆလႆႈယူႇ 65,066။ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 67,400 ၶႃႈ။ ၶၼ်လႅၵ်ႈငိုၼ်း 1 တေႃႇလႃႇဢမေႇရိၵၢၼ်ႇ လႅၵ်ႈလႆႈငိုၼ်းထႆး 32.60 ၼႆဢေႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း ၶၼ်ၶမ်းတီႈၼႂ်းမိူင်းတႆး မိူင်းႁူမ်ႈတုမ်ၼေႃႈ။ သႅၼ်းပၢၼ်ၵဝ်ႇ ၶမ်းတႅင် ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ၵျၢမ်းၼႆႉ တေၶၢႆလႆႈယူႇ 9,900,000။ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 10 လၢၼ်ႉ 10 လၢၼ်ႉတဵမ်ၶႃႈၼေႃႈ။ ၶမ်းႁၢင်ႈၶိူင်ႈ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ၵျၢမ်းၼႆႉ တေၶၢႆလႆႈယူႇ 9,310,000။ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 9,410,000။ ၶမ်းသႅၼ်းပၢၼ်မႂ်ႇၶႃႈ ၶမ်းတႅင် ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ၵျၢမ်းၼႆႉ တေၶၢႆလႆႈယူႇ 9,730,000။ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 9,830,000။ ၶမ်းႁၢင်ႈၶိူင်ႈ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ၵျၢမ်းၼႆႉ တေၶၢႆလႆႈယူႇ 9,150,000။ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 9,250,000 ဝႃႈၸိူင်ႉၼႆၶႃႈ။ ၼႆႉၵေႃႈပဵၼ်ၶၼ်ၶမ်းၼႂ်းဝၼ်းမိူဝ်ႈၼႆႉၶႃႈၼေႃႈ။ ယိၼ်းၸူမ်းပီႈၼွင်ႉႁဝ်းၶဝ်ၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၶႃႈဢေႃႈ။ ပီႈၼွင်ႉႁဝ်းၶဝ် ထွမ်ႇၶၢဝ်ႇၶေႃႈလႂ်တွၼ်ႈလႂ် ဢမ်ႇတႅၵ်ႇလႅင်း ဢမ်ႇၸႅင်ႈလႅင်း ၸိူင်ႉႁိုဝ် တွင်ႈထၢမ်မႃးလႆႈၼေႃႈ။ ဢမ်ႇၼၼ် ၽိူမ်ႉထႅမ်ၶေႃႈမုၼ်းမႃးၵေႃႈလႆႈၶႃႈ။ ယိၼ်းၸူမ်းယႂ်ႇၼမ်ၶႃႈဢေႃႈ။ မႂ်ႇသုင်ၶႃႈ။